မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈႁဝ်း မူႇလႅဝ်း တေမႃးလူၼႄ ဢပုမ်ႇဢၼ်လႆႈၸိုဝ်ႈဝႃႈ ၸၢႆးသၢမ် ၼႆဢေႃႈ။ ႁဝ်းဢွမ်ႇၵၼ်လူၶႃႈၼေႃႈ။ ၸၢႆးသၢမ် ထိုင်ၵႂႃႇထႅင်ႈဝၢၼ်ႈၼိုင်ႈ မၼ်းတွင်ႉမႆႈၶဝ်ႈၼႃႇလႄႈ ၵႂႃႇယွၼ်းၵိၼ်ၶဝ်ႈ တီႈႁိူၼ်းၵူၼ်းႁိူၼ်းၼိုင်ႈ။ ၵူၼ်းႁိူၼ်းၼၼ်ႉသမ်ႉဝႃႈ တေႃႈႁဝ်းယင်းဢမ်ႇလႆႈၵိၼ်၊ ႁဝ်းမီးၵူၼ်းႁိူၼ်းၵဝ်ႈၵေႃႉ၊ တႃသမ်ႉဢမ်ႇႁၼ်သေၵေႃႉဢိူဝ်ႈ ဢၢႆႈလၢၼ်ဢိူၺ်း။ ၸၢႆးသၢမ်ၵေႃႈ ဢီးလူသေ ပူၼ်ႉၵႂႃႇထႅင်ႈ။ မၼ်းၶဝ်ႈတိူၼ်ႇၶဝ်ႈၶိူဝ်း ၶိုၼ်ႈလွႆၵႂႃႇတိၵ်းတိၵ်း။ မိူဝ်ႈဢၼ်ထိုင်ၸိၵ်းလွႆလူင်တီႈၼိုင်ႈၼၼ်ႉ ၸၢႆးသၢမ်လႆႈႁၼ် ပူႇထဝ်ႈၵေႃႉၼိုင်ႈ ၼုင်ႈၶူဝ်းၽိူၵ်ႇ ၶူဝ်းၶၢဝ် ပႃးတင်းၶွၼ်ႉတဝ်ႉသေ ၼင်ႈဝႆႉၼိူဝ်မၢၵ်ႇႁိၼ်လူင်လုၵ်ႈၼိုင်ႈ။ ၸၢႆးသၢမ်ၵေႃႈ ၵႂႃႇလိုဝ်ႈႁိူဝ်ႉႁိမ်းပူႇထဝ်ႈၼၼ်ႉယဝ်ႉ။ ၸၢႆးသၢမ်၊ ပူႇႁဝ်းယူႇၵႃႈလႂ်။ ပူႇထဝ်ႈ၊ ၵဝ်ယူႇတီႈၼႆႈဢိူဝ်ႈ။ ၸၢႆးသၢမ်၊ ပူႇႁဝ်းတေၵႂႃႇလႂ်။ ပူႇထဝ်ႈ၊ ၵဝ်မႃးႁႃမႂ်းဢိူဝ်ႈ။ ၸၢႆးသၢမ်၊ ပူႇႁဝ်းၸိုဝ်ႈသင်။ ပူႇထဝ်ႈ၊ ၵဝ်ၸိုဝ်ႈလုင်းႁူႉၵူႈဢၼ် ႁၼ်ၵူႈလွင်ႈ။ ၸၢႆးသၢမ်၊ ပေႃးၼႆ ၵဝ်ထၢမ်လုင်းႁဝ်းလူး။ မိူဝ်ႈၵဝ်မႃးၸွမ်းတၢင်းၼၼ်ႉ လႆႈႁၼ်ၵူၼ်းဢိုပ်းၼမ်ႉဝၢၼ်ႈၼိုင်ႈ တေႁဵတ်းႁိုဝ် ႁႂ်ႈၶဝ်ပေႃးလႆႈၵိၼ်ၼမ်ႉ။ သမ်ႉႁၼ်ၵူၼ်းတႃမွတ်ႇႁိူၼ်းၼိုင်ႈ မီးၵဝ်ႈၵေႃႉ တေႁဵတ်းႁိုဝ် ႁႂ်ႈတႃၶဝ်ပေႃးၶိုၼ်းလႅင်းမႃး။ ပူႇထဝ်ႈၼၼ်ႉၸင်ႇဝႃႈ ဢိူဝ်ႈ ပေႃးၶႂ်ႈႁူႉၵေႃႈ ၵဝ်တေပၼ်ယႃႈယႃတီႈမႂ်း၊ မႂ်းဢဝ်ယႃႈယႃတႅင်ၼႆႉ ၵႂႃႇသူၺ်းတႃးပၼ်ၶဝ်သေတႃႉ ဝႃႈၼၼ်။ ဝၢၼ်ႈဢၼ်ဢိုပ်းၼမ်ႉၼၼ်ႉ သမ်ႉၵႂႃႇတူၺ်းႁူဝ်ၼမ်ႉၶဝ်ပၼ်တႃႉ။ ၸၢႆးသၢမ် ၸင်ႇၶုပ်းဝႆႈပူႇထဝ်ႈၼၼ်ႉသေ ဢၢင်ႈတေပွၵ်ႈၶိုၼ်းမႃး။ ပူႇထဝ်ႈၼၼ်ႉသမ်ႉဝႃႈ ႁိူဝ်ႉ ၵဝ်ပၼ်ႁေႃႇၶဝ်ႈမႂ်းႁေႃႇၼိုင်ႈ၊ ပေႃးၶၢၼ်ႉပႆၵေႃႈ ၶီႇမႃႉၵႂႃႇလႄႈ ဝႃႈၼႆသေ ႁၢႆလၢႆၵႂႃႇၵမ်းလဵဝ်။ ၸၢႆးသၢမ် သမ်ႉလႆႈႁၼ်မႃႉၵူၺ်ႇလူင်တူဝ်ၼိုင်ႈ လႅၼ်ႈမႃးႁိမ်းမၼ်း။ ၸၢႆးသၢမ် ၵျွၵ်းၶီႇၼိူဝ်လင်မႃႉသေ ပွၵ်ႈၶိုၼ်းမႃးထိုင်ႁိူၼ်းၵူၼ်းတႃမွတ်ႇၸိူဝ်းၼၼ်ႉ ၸင်ႇဢဝ်တႅင်ယႃႈယႃ သူၺ်းတႃးပၼ်တႃၶဝ် ၶိုၼ်းလႅင်းမႃးၵူႈၵေႃႉယဝ်ႉ။ ၵူၼ်းႁိူၼ်းၼၼ်ႉၵေႃႈ ႁူမ်ႁူမ်ၸူမ်းၸူမ်း ႁပ်ႉၸၢႆးသၢမ် ၼွၼ်းတီႈႁိူၼ်းၶဝ်။ ၸၢႆးသၢမ်သမ်ႉဝႃႈ တၢင်းၵႂႃႇၵဝ်ပႆႇသုတ်း ၸင်ႇၶီႇမႃႉၵႂႃႇထႅင်ႈယဝ်ႉ။ ပေႃးႁွတ်ႈဝၢၼ်ႈၵူၼ်းဢိုပ်းၼမ်ႉၼၼ်ႉ ၸၢႆးသၢမ် ဢွၼ်ၵူၼ်းဝၢၼ်ႈၶဝ် ၵႂႃႇတူၺ်းႁူဝ်ၼမ်ႉ လႆႈႁၼ်ၸၢင်ႉလူင် တၢႆတဵင်ႁူဝ်ၼမ်ႉဝႆႉယဝ်ႉ။ ၶဝ်ၸင်ႇဢွၼ်ၵၼ် ၶၢႆႉပႅတ်ႈၸၢင်ႉတၢႆလူင်ၼၼ်ႉသေ ၶိုၼ်းလႆႈၵိၼ်ၼမ်ႉမႃး မိူၼ်ၼင်ႇၵူႈပွၵ်ႈယဝ်ႉ။ ၸၢႆးသၢမ်ၵေႃႈ ၶီႇမႃႉမၼ်း ပွၵ်ႈမိူဝ်းသေ မိူဝ်ႈဢၼ်ႁွတ်ႈပွတ်းတၢင်းၼၼ်ႉ မၼ်းတွင်ႉမႆႈၶဝ်ႈၼႃႇၼႃႇ ၸင်ႇလူင်းမႃးသေ ဢၢင်ႈၵိုတ်းၵိၼ်ၶဝ်ႈ။ ၽိူဝ်ႇမႃးလိတ်ႈႁေႃႇၶဝ်ႈမၼ်း သမ်ႉလႆႈႁၼ်ၵွၼ်ႈၶမ်းလူင် တဵမ်ဝႆႉတင်းႁေႃႇ။ ၸၢႆးသၢမ်ၵေႃႈ ဢမ်ႇၸၢင်ႈႁဵတ်းႁိုဝ်ၵိၼ် ဢဝ်ႁေႃႇၶဝ်ႈမၼ်း တွတ်ႈသႂ်ႇထူင်သေ ၶိုၼ်းၶီႇမႃႉမႃးႁိူၼ်း။ ၵမ်းၼၼ်ႉ ဢူႈၶဝ် တင်းၸၢႆးဢၢႆႈ ၸၢႆးယီႈ ဢွၼ်ၵၼ် ႁူမ်ႁူမ်ၸူမ်းၸူမ်း ဢဝ်ႁေႃႇၶမ်းၼၼ်ႉ ၵႂႃႇၶၢႆ လႆႈမႃးငိုၼ်းၼမ်ၼႃႇ ထၢၼ်ႈပေႃးပဵၼ်ၵူၼ်းမီးလူင်ဝႆႉယဝ်ႉ။ မႂ်ႇသုင်ၶႃႈ။